မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၽွင်းပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈၸတ်းႁဵတ်း ပွၵ်ႈၵမ်းသွင်ၼႆႉ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ထႅမ်ႁႅင်းသိုၵ်းၶဝ်ႈၼႂ်းဝဵင်းယွင်ဢၢၼ်ႇသေ ၵူတ်ႇထတ်းဢဝ်ႁူမ်ႇလူမ်ႈၸွမ်းၼႂ်းဝဵင်းလႄႈ တၢင်းၶဝ်ႈဢွၵ်ႇဝဵင်း။ မိူၼ်ၼင်ႇၸွမ်းဝၢၼ်ႈဢၼ်မီးၽၢႆႇတူၵ်းဝဵင်းယွင်ဢၢၼ်ႇ ပွတ်းဝၢၼ်ႈၼေႃးပၼ်းၵျီးၸိူဝ်းၼႆႉၵေႃႈ ထႅမ်ႁႅင်းသိုၵ်းယူႇသဝ်းဝႆႉၸွမ်းႁူင်းႁဵၼ်းလႄႈ ၵူၼ်းမိူင်းပိုၼ်ႉတီႈမႆႈၸႂ် ၵူဝ်သဵင်ၵွင်ႈတႅၵ်ႇ ၼႂ်းဝၼ်းပၢင်လိူၵ်ႈတင်ႈၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈလၢတ်ႈဝႃႈ သိုၵ်းမၢၼ်ႈၼႆႉ ထႅမ်ႁႅင်းသိုၵ်းၽိူမ်ႉၶဝ်ႈၼႂ်းဝဵင်းယွင်ဢၢၼ်ႇ တင်ႈတႄႇမိူဝ်ႈဝၼ်းတီႈ 7 လိူၼ်ၸၼ်ႇဝႃႇရီႇ ပီ 2026 ၼႆႉ။ ၼႂ်းၼၼ်ႉ ၸုမ်းပျီႇတူႉၸိတ်ႉပဢူဝ်း PNO ၵေႃႈပႃးတင်းၼမ်။ ၽွင်းၸမ်ပၢင်လိူၵ်ႈတင်ႈၼႆႉ ၸုမ်းသိုၵ်းမၢၼ်ႈၶဝ် ယိင်ႈၶႅၼ်းဢဝ်ႁူမ်ႇလူမ်ႈႁႅင်းလိူဝ်ၵဝ်ႇသေ ၵူတ်ႇထတ်းၵူၼ်းၶဝ်ႈဢွၵ်ႇဝဵင်း ၵူၼ်းၸိူဝ်းဢၼ်ၶဝ်ထၢင်ႇထိုမ်ၸိူဝ်းၼႆႉၼႆၶႃႈ။ မိူၼ်ၼင်ႇပွတ်းဝၢၼ်ႈၼေႃးပၼ်းၵျီးၼႆႉၵေႃႈ ၸုမ်းသိုၵ်းမၢၼ်ႈထႅမ်ႁႅင်းသိုၵ်းလိူဝ်ၵဝ်ႇ။ ၼႂ်းဝၼ်းတီႈ 9 ၼၼ်ႉၵူၺ်း လူတ်ႉၵႃးသိုၵ်းဢမ်ႇယွမ်းသၢမ်လမ်း။ ယၢမ်းလဵဝ်ယူႇသဝ်းဝႆႉၸွမ်းႁူင်းႁဵၼ်း ၸွမ်းၼႂ်းဝၢၼ်ႈလႄႈ ၵူၼ်းမိူင်းပိုၼ်ႉတီႈၶဝ် မႆႈၸႂ်ၵူဝ်သဵင်ၵွင်ႈတႅၵ်ႇ ၵူဝ်သိုၵ်းမၢၼ်ႈလၢၼ်ႇၵွင်ႈသေ ဢဝ်ၾႆးၽဝ်ႁိူၼ်းၵူၼ်းဝၢၼ်ႈ။ ၸုမ်းသိုၵ်းမၢၼ်ႈၼႆႉ ၵႆႉပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းလုၵ်ႉၽိုၼ်ႉတၼု ၼိုင်ႈလိူၼ်ၼႆႉ ဢမ်ႇယွမ်းသၢမ်ပွၵ်ႈ။ မိူၼ်ၼင်ႇၼႂ်းဝၼ်းတီႈ 10 ၼႆႉၵေႃႈ ၸုမ်းသိုၵ်းမၢၼ်ႈဢွၵ်ႇၶေႃႈသင်ႇႁၢမ်ႈၵူၼ်းၼႂ်းဝၢၼ်ႈၼေႃးပၼ်းၵျီးၶဝ် ဢွၵ်ႇၵႂႃႇႁဵတ်းၵၢၼ်ၸွမ်းသူၼ်ၼႆၶႃႈ။ ၸွမ်းပိုၼ်ႉတီႈပွတ်းတူၵ်းဝဵင်းယွင်ဢၢၼ်ႇၼႆႉ ပဵၼ်ပိုၼ်ႉတီႈဢၼ်ဢမ်ႇမီးလွင်ႈၼိမ်သဝ်းလႄႈ ၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈၶဝ် ဢမ်ႇလႆႈမႃးတင်ႈဝႆႉပုင်ႇတွတ်ႈၶႅပ်းၵၢင်ၸႂ်သေ ၵူၼ်းမိူင်းပိုၼ်ႉတီႈၸိူဝ်းပႃးသဵၼ်ႈတႃႇတွတ်ႈၶႅပ်းၵၢင်ၸႂ်ၼၼ်ႉၵေႃႈ လႆႈထုၵ်ႇၸီႉသင်ႇႁႂ်ႈၵႂႃႇတွတ်ႈၼႂ်းဝဵင်း။ ၵူၼ်းမိူင်းၶဝ်တႄႉ လွၼ်ႉမႆႈၸႂ် ၼႂ်းဝၼ်းပၢင်လိူၵ်ႈတင်ႈၼၼ်ႉ ၵူဝ်သဵင်ၵွင်ႈတႅၵ်ႇလႄႈ ၵူဝ်ပဵၼ်ပၢင်တိုၵ်းၼႆၶႃႈ။ ဢိင်ၼိူဝ်ပၢင်လိူၵ်ႈတင်ႈဢၼ်သိုၵ်းမၢၼ်ႈၸတ်းၼႆႉသေ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ယွၼ်ႉလႆႈယူႇတႂ်ႈသိုၵ်းမၢၼ်ႈတဵၵ်းတဵင် ၼင်ႇၶီႈၶႃႈၼႆႉမႃး မီးမႃးပီယၢဝ်းၶၢဝ်းႁိုင်ယဝ်ႉလႄႈ ယူႇတီႈၵူၼ်းမိူင်းတႄႉ လွင်ႈမုင်ႈမွင်းဝႃႈ ၶႂ်ႈႁႂ်ႈပဵၼ်ပၢင်လိူၵ်ႈတင်ႈဢၼ်ပဵၼ်ထမ်းၼႆၶႃႈ။ ပၢင်လိူၵ်ႈတင်ႈဢၼ်ၸတ်းႁဵတ်းပွၵ်ႈၵမ်းသွင်ၼႆႉ ၼႂ်းမိူင်းတႆးပွတ်းၸၢၼ်း ပႃးၵဝ်ႈၸႄႈဝဵင်းသေ ပႃႇတီႇၵၢၼ်မိူင်းဢၼ်ၶဝ်ႈလိူၵ်ႈတင်ႈၼႂ်းဝဵင်းယွင်ဢၢၼ်ႇၼႆႉ မီးဢမ်ႇယွမ်းသီႇပႃႇတီႇ။ ပိုၼ်ႉတီႈဢၼ်ၾၢႆႇၶွမ်ႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ ပိုၼ်ၽၢဝ်ႇတႃႇၸတ်းႁဵတ်းၼႂ်းဝဵင်းယွင်ဢၢၼ်ႇၼႆႉ ၼႂ်းဝဵင်းသၢမ်ပွၵ်ႉ ဢိူင်ႇဝၢၼ်ႈ 28 ဢိူင်ႇလႄႈ ႁူင်းတွတ်ႈၶႅပ်းသမ်ႉမီး 40 တီႈၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်းၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။